ယၢၵ်ႈတူၵ်းၶႃႈ ၶုၼ်ၸဝ်ႈၾႃႉၵွင်ႈၶၢတ်ႇၵႃႈ ပိူၼ်ႈဝႆႉၵၼ်ၼေႃႈ မိူဝ်ႈၼႆႉ။ လႄႈပၼ်ၵႃးၵၼ်ၼႃႇ ၵူႈၵေႃႉႁၼ်ၼႆႉၼႃႇ။ ၽၢၼ်ထူၼ်ႈၸင်ႇႁူႉတူဝ် ၶူဝ်ယွၵ်ႇၸင်ႇႁႃၵၢတ်ႇ ၽၢၼ်ဢမ်ႇၶီ မီႇဢမ်ႇၸူမ် ၽၢၼ်ယဝ်ႉၶိုၼ်းမီး ၽၢၵ်ႇၵီႈပေႃႈဢမ်ႇၶႂ်ႈၽုၵ်ႇ ၽၼ်းႁိူဝ်းဝႆႉလၢႆတႃႉ မႃႇၶဝ်ႈဝႆႉလၢႆမိူင်း ၽၼ်းတွင်းယႃႇႁႂ်ႈထိုင်မႃႇ လႃႇပိူၼ်ႈယႃႇႁႂ်ႈထိုင်ၸိူဝ်ႉထိုင်ၶိူဝ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈၸွမ်းၵၼ် ၸွႆႈၵၼ်သိုပ်ႇသၢၼ် မီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉထႆးၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇၼႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လိူဝ်သေၸႂ်ႁၵ်ႉမႂ်းၼႆႉ ၵဝ်ဢမ်ႇမုင်ႈမွင်းသင်၊ ၵၢင်ၸႂ်လႄႈႁၼ်ၽိတ်းသေ မႂ်းပိူင်ႈၸႂ်ယဝ်ႉ။ ၵႂၢမ်းႁၵ်ႉၼႂ်းႁူဝ်ၸႂ် လူလၢႆဢဝ်တမ်းပႅတ်ႈ ၶမ်းမႄႈႁၢင်ႈဢွၼ်ႇဢိူၺ်း။ မိူဝ်ႈယိုၼ်းၼၼ်ႉ မႂ်းယိပ်းလႄႈ ၸွင်ႇပဵၼ်ၸုင်မိုဝ်းၵၼ်၊ မိူဝ်ႈပၼ်ၼၼ်ႉ မႂ်းႁပ်ႉလႄႈ ႁဝ်းၸွင်ႇလႆႈႁၵ်ႉၵၼ်။ ၸၢင်ႈဝူၼ်ႉတူၺ်းၵွၼ်ႇ ၸၢင်ႈဝူၼ်ႉတူၺ်းၵွၼ်ႇလႄႈ မိူဝ်ႈၶမ်ႈၽူၼ်တူၵ်းၼၼ်ႉ မႂ်းမီးၼႂ်းဢူၵ်းၵဝ်။ ၸၢႆးမႂ်းပွင်ႇလႅင်းႁၼ် တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ မိူဝ်ႈလၢၵ်ႈယဝ်ႉ မႂ်းလိုမ်းလႄႈ ပွင်ႇၸႂ်သင်ၶွၼ်ႈႁူဝ်၊ မိူဝ်ႈပၼ်ယဝ်ႉ ယွၼ်းၶိုၼ်းလႄႈ ၸၢႆးၸွင်ႇလႆႈႁူႉတူဝ်။ တၢင်းႁၵ်ႉၼႂ်းၸႂ် တၢင်းႁၵ်ႉၼႂ်းၸႂ်မႂ်း ႁၼ်ၼိူဝ်ၵဝ်ၸိူင်ႉႁိုဝ် သၢင်ႈလၢင်ႇတူၺ်းၼႂ်းၸႂ်။ ၸၢႆးမႂ်းပွင်ႇလႅင်းပၼ် တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ ၸၢႆးမႂ်းပွင်ႇလႅင်းပၼ် တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ မိူဝ်ႈယိုၼ်းၼၼ်ႉ မႂ်းယိပ်းလႄႈ ၸွင်ႇပဵၼ်ၸုင်မိုဝ်းၵၼ်၊ မိူဝ်ႈပၼ်ၼၼ်ႉ မႂ်းႁပ်ႉလႄႈ ႁဝ်းၸွင်ႇလႆႈႁၵ်ႉၵၼ်။ ၸၢင်ႈဝူၼ်ႉတူၺ်းၵွၼ်ႇ ၸၢင်ႈဝူၼ်ႉတူၺ်းၵွၼ်ႇလႄႈ မိူဝ်ႈၶမ်ႈၽူၼ်တူၵ်းၼၼ်ႉ မႂ်းမီးၼႂ်းဢူၵ်းၵဝ်။ ၸၢႆးမႂ်းပွင်ႇလႅင်းယဝ်ႉ တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ မိူဝ်ႈလၢတ်ႈယဝ်ႉ မႂ်းလိုမ်းလႄႈ ပွင်ႇၸႂ်သင်ၶွၼ်ႈႁူဝ်၊ မိူဝ်ႈပၼ်ယဝ်ႉ ယွၼ်းၶိုၼ်းလႄႈ ၸၢႆးၸွင်ႇလႆႈႁူႉတူဝ်။ တၢင်းႁၵ်ႉၼႂ်းၸႂ် တၢင်းႁၵ်ႉၼႂ်းၸႂ်မႂ်း ႁၼ်ၼိူဝ်ၵဝ်ၸိူင်ႉႁိုဝ် သၢင်ႈလၢင်ႇတူၺ်းၼႂ်းၸႂ်။ ၸၢႆးမႂ်းပွင်ႇလႅင်းပၼ် တၢင်းဢၼ်ဢမ်ႇမီး မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈမႃး ႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉၵေႃႈ လႆႈလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၶွင်ၼၢင်းၸၢမ်ၶိူဝ်း ယဝ်ႉၵေႃႈ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး လွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်း ၽူႈၶႅၼ်ႇၽူႈလူင် လႅၼ်ႈတၢင်းတႅမ်ႈတၢင်းႁွင်ႉ ဢမတ ၶိူဝ်းတႆး ယူႇၼႂ်းၶႅပ်းၶူၺ် ၵေႃႈယွၼ်းၽႄတၢင်း ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸိုဝ်ႈၼမ်ႉၵႂၢမ်းဝႃႈ ထိုင်ၶမ်းမႄႈႁၢင်ႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရၵေႃႈယဝ်ႉၶႃႈၼေႃႈ။ ၼႃးလီၼၼ်ႉ ပိူၼ်ႈပၼ်ႁႂ်ႈႁၢမ်းႁႂ်ႈႁၢင်ႈ၊ ၸၢင်ႉလီၼၼ်ႉ ပိူၼ်ႈၽၢၼ်ၵူၼ်းႁေႃႈ၊ ပေႃႈမႄႈလီၼၼ်ႉ ပိူၼ်ႈၽၢၼ်လုၵ်ႈၽၢၼ်လၢင်း ပိူၼ်ႈၽၢၼ်လုၵ်ႈၽၢၼ်လၢၼ်။ ဢူဝ်ႈ ၼႃႈၵၢၼ်တီႈလီဢၼ်ဝႃႈၼၼ်ႉ ပိူၼ်ႈငိတ်ႈဢဝ်ၵႃႈဢဵၼ်ႁႅင်းတေႃႇၵၼ် ၵေႃႉလႂ်ၵႆႉမႅင်ႇၵႆႉပၼ် ဢူဝ်ႈ ပဵၼ်တီႈႁၵ်ႉတီႈၸူမ်းသိူဝ်းၶွင် ဝေႇၼေႇယသတ်ႉတဝႃႇ ၼႂ်းၶူင်းၵၢင်ၵမ်ႇၽႃႇလေႃးၵၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း 10 သျႄး 10 ထွမ်ႇ ယိၼ်းဢဝ်တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈသေလႄႈ ၶႅၼ်းတေႃႈ မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးၵႂႃႇပၼ်ၼမ်ၼမ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပီႈၸေးဢယေးယႂ်ႇ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်တၢင်းယဵၼ်ႇငႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ လိၵ်ႈလၢႆးတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်လွင်ႈဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ပႅၵ်ႉသမ်ႉဝႃႈ ႁဝ်းၶႃႈမႃးၵိူတ်ႇယူႇၼႂ်းၼႃႈလိၼ် မိူင်းလႂ် ၽႃႇသႃႇလႂ်ၵေႃႈယဝ်ႉၼေႃႈ ယႃႇပေလႆႈၵွင်ႉလင်ဝိၼ်ႇဝၢႆႇပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ် လူဝ်ႇမေႃၶိုင်ပွင် ယူႇၵႂႃႇၵိၼ်ၵႂႃႇ မေႃယူႇၸွမ်းၵၢပ်ႈၸွမ်းပၢၼ်ႁႂ်ႈလႆႈ ၵၢပ်ႈပၢၼ်ၵဝ်ႇၵေႃႈ ယႃႇပေပႅတ်ႈ ဢၼ်လႂ်ႁဝ်းတၢၼ်ႇလီလႄႈ မႃးမူၼ်ႉမႄးၶိုင်ပွင် ၼႂ်းၵၢပ်ႈပၢၼ်မိူဝ်ႈလဵဝ်ၵေႃႈ ၸွႆႈၵၼ်ၶႃႈ။ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်းပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ။ ဢွၼ်တၢင်းသုတ်းၵေႃႈ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈလီၸင်း လီဝူၺ်ႇလီၸၢၼ်ႈ တေႃႇၸိူဝ်ႉၶိူဝ်းတႆးၼေႃႈ။ သွၼ်လုၵ်ႈလၢင်းလုၵ်ႈလၢၼ် ဢွၼ်ႁူဝ်ထူဝ်းတၢင်း ပဵၼ်တီႈတႅၵ်ႇတီႈတူၺ်း တေႃႇလုၵ်ႈလၢင်းလုၵ်ႈလၢၼ်သေလႄႈ ႁူပ်ႉထူပ်းၺႃးတီႈၵၼ်တီႈလႂ် ထိုၵ်ႇၵၼ်တီႈလႂ် ၼႂ်းၵႄႈၵၢင်ၵိဝ်ႇၵၢင်ဝၢၼ်ႈ ၼႂ်းၼႃႈၵၢၼ် ၼႂ်းပၢင်ပွႆး ၼႂ်းၵၢတ်ႇ မေႃဢုပ်ႇမေႃလၢတ်ႈၵႂၢမ်းတႆးတေႃႇၵၼ် မေႃဢေႃႈမေႃၶႃႈ ၼပ်ႉယမ်ၸွႆႈထႅမ်တေႃႇၵၼ်သေလႄႈ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်း တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၽႃႇသႃႇၽိင်ႈထုင်းတၢင်းႁၢင်ႈလီ ပီႈၼွင်ႉတႆးႁဝ်း ၸွမ်းႁဝ်းၵႂႃႇၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈတူၺ်းဢဝ်ၶႃႈ ပီႈၼွင်ႉၵလႃးၼႆႉ ပီႈၼွင်ႉၶႄႇၼႆႉ ပိူၼ်ႈၽၢတ်ႇဝၢၼ်ႈယၢၼ်မိူင်းမႃး ပိူၼ်ႈၵေႃႈၽိင်ႈထုင်းတၢင်းႁၢင်ႈလီၶွင်ပိူၼ်ႈ မႃးၸွမ်း ပိူၼ်ႈၵႂႃႇယူႇတၢင်းမိူင်းၵျႃႇပၢၼ်ႇ ၵႂႃႇယူႇတၢင်းဢင်းၵိတ်ႉၵေႃႈယဝ်ႉ ၵႂႃႇယူႇတၢင်းဝၼ်းတူၵ်းဝၼ်းဢွၵ်ႇ မိူင်းတႂ်ႈမိူင်းဢွၵ်ႇၵေႃႈယဝ်ႉ ပိူၼ်ႈဢဝ်ၵႂႃႇတႃႇသေႇ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၼေႃႈ ၵၼ်တေႃႇတေႃႇၶႃႈ ၸိူဝ်းၸမ်ႉ ပွင်ႇၸႅင်ႈလႅင်းလီၶႃႈ ၸွမ်းယႃႉ ၸွမ်းတဝ် ၸွမ်းၵဝ်း ၸွမ်းသေႇ ၸွမ်းၼႄး တေႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼႆႉၵေႃႈ ၸၢမ်းၽုၺ်ႇမၢၵ်ႇႁူဝ်ၸႂ် ႁႂ်ႈမၼ်းၵႂၢင်ႈၵႂၢင်ႈတူၺ်း ယႃႇပေၵူမ်ႈတူၺ်း ႁူဝ်မႄႈတိၼ်တူဝ်ၸဝ်ႈၵဝ်ႇမဵဝ်းလဵဝ် ဝူၼ်ႉဝႃႈ ဢသၢၵ်ႈတူဝ်ၸဝ်ႈၵဝ်ႇ တေယူႇလႆႈ 20 ပီၼႄႇ 40 ပီ 60 ပီ 80 ပီၼႄႇ တႃႇၵူၼ်းလီၵူၼ်းၵျႃႉ လုၵ်ႈလၢၼ်ပီႈၼွင်ႉတႆး မၢၵ်ႇဢွၵ်းဢေႃၶဝ် တေပိင်ႇၺႃႇၺၢၼ်ႇၶဝ် တေလီၵႂႃႇၼႃႈ တေမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွင်ႇႁဝ်းၶႃႈ ပႃးလႆႈၶိုင်ပွင် ၸွင်ႇႁဝ်းၶႃႈ ပႃးလႆႈၸၵ်းၸုင်ဢဝ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဝူၼ်ႉတူၺ်းႁႂ်ႈလီလီၼေႃႈ။ ယႃႇပေလႆႈသေလႆႈၼႄၶႃႈ ၵျိူၵ်ႈတၢင်းလႂ်လႃႇ ႁဝ်းၵေႃႈ ၶတ်းၸႂ်တၢင်းၼၼ်ႉၶႃႈ။ ဢမ်ႇၸႂ်ႈဝႃႈ ၵျိူၵ်ႈတၢင်းၵဵင်ႈ လွင်ႈႁႅမ် လွင်ႈငႅၼ်း လွင်ႈတိုၵ်း လွင်ႈယိုဝ်း မႃးၼႄလွင်ႈၽၢႆႇတၢင်းယဵၼ်ႇငႄႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽႂ်ယူႇတၢင်းယဵၼ်ႇငႄႈ တေၵႂႃႇသေၼႄတၢင်း ၵူၼ်းၵျိူၵ်ႈႁႅမ်ၵျိူၵ်ႈငႅၼ်း ၵေႃႈဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶုၵ်းၶူၼ်ႉဝူၼ်ႉႁႂ်ႈလီလီၶႃႈ ၸႂ်ပိူၼ်ႈၸႂ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ သႃႇထု ဢၼုမေႃးတၼႃႇ ၵူႈၸဝ်ႈၵူႈပႃးၶႃႈ တီႈလႆႈၶဵဝ်ႈၸႃး ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ တၼ်းၶိုတ်းယူႇၶႃႈ ၶႃႈတေၵႂႃႇလူႇ ၵႂႃႇၵၢပ်ႈ ၵႂႃႇဢၢပ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇ တူင်ႇဝဵင်းလီႉ ၸေႇတွၼ်ႈလမ် ပုၼ်ႈယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ႁူပ်ႉထူပ်းထိုင်ၺႃး တၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈ။ ၼႂ်းၽွင်းယၢမ်း တႃႇဝုၼ်ႇပုၼ်ႈၽွၼ်းပီၼႆႉ လႆႈဢဝ်ၵၢၼ်လီၵွင်းမူးၵုသူဝ်ႇ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆး လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵၼ် လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းဢွၼ်တၢင်းၶဝ်ႈဝႃႇ ပဵၼ်ဢၼ်ၶႅမ်ႉလီတွၼ်းၼႃႇ တႃႇပၢၼ်ပဵၼ်ၵူၼ်း ၽူႈလႂ်ၸဝ်ႈလႂ် လႆႈႁဵတ်းဢၢင်ႈသၢင်ႈပွင် လႆႈႁူမ်ႈႁွမ်းပွင်ၵၼ် လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ။ ပေႃးႁဝ်းလႆႈႁဵတ်းဢၢင်ႈသၢင်ႈပွင်ဝႆႉ ဝၼ်းမိူဝ်ႈၼႆႉ ဝၼ်းမိူဝ်းၼႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း တၵ်းတေလႆႈႁပ်ႉၶၢမ်ႇ။ ပီၼႆႉႁဵတ်းဝႆႉ ထႃႈပီတၢင်းၼႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း တၵ်းတေလႆႈႁပ်ႉၶၢမ်ႇဢဝ်ၽွၼ်းလီ။ ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ ႁဝ်းၶႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ။ ပႃႇရမီႇ တီႈႁဵတ်းဢၢင်ႈသၢင်ႈပွင်ဢၼ်ဝႃႈၼၼ်ႉ တႃႇဝုၼ်ႇပုၼ်ႈၽွၼ်း တႃႇႁဝ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်သေလႄႈ လႆႈၸၢမ်းၸႂ်ႉ ၼႂ်းၵၢပ်ႈပၢၼ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ။ တႃႇၼ ပွင်ႇဝႃႈ တၢင်းမၢၵ်ႈမီး မၢၵ်ႈမီးတၢင်းႁၢင်ႈလီ မၢၵ်ႈမီးတၢင်းႁၢင်ႈလီ လႅပ်ႈလဝ်ႈ ပၢၼ်ၵူၼ်းႁဝ်း မၢၵ်ႈမီးလွင်ႈငိုၼ်းၶမ်း ပိတ်ႉၸေး ဢုတ်ႉၸႃႇပိတ်ႉၸေး လူတ်ႉလႃးၵႃးၶီႇ တီႈလိၼ် တီႈႁိူၼ်း တီႈယေး မၢၵ်ႈမီးလွင်ႈတၢင်းႁၵ်ႉတၢင်းပႅင်း ႁူပ်ႉထူပ်းၽူဝ်တီႈလီ မေးတီႈလီ ႁူပ်ႉထူပ်းထိုင်ၺႃး ၼႃႈႁိူၼ်းတီႈလီ ၼႃႈၵၢၼ်တီႈလီ လုၵ်ႈလၢင်းတီႈလီ ပႃႇရမီႇလႆႈသၢင်ႈဝႆႉ ၵေႃႈပဵၼ်တႃႇၼပႃႇရမီႇ။ မိူဝ်ႈႁဝ်းႁဵတ်းဢၢင်ႈသၢင်ႈပွင်လႆႈ ၵေႃႈမိူဝ်ႈပဵၼ်ၵူၼ်းၵႃႈၼၼ်ႉၵူၺ်း။ ပေႃးႁဝ်းလႆႈလူမ်ႉႁၢႆတၢႆပႅတ်ႈယဝ်ႉ လူႉႁၢႆတၢႆၵႂႃႇပႅတ်ႈယဝ်ႉ တႃႇႁဝ်းတေလႆႈသၢင်ႈပႃႇရမီႇ ႁဝ်းဢမ်ႇမီးပိတ်ႉၸေးယဝ်ႉ ႁဝ်းၵေႃႈႁဵတ်းဢၢင်ႈသၢင်ႈပွင်ဢမ်ႇလႆႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵုသူဝ်ႇလႄႈဢၵုသူဝ်ႇ ႁဝ်းၶႃႈ တၵ်းတေလႆႈၸႂ်ႉ တၵ်းတေလႆႈၸၢမ်း တၵ်းတေလႆႈႁပ်ႉၶၢမ်ႇ ဢမ်ႇဝႃႈမိူင်းၵူၼ်းလႄႈ မိူင်းၽီ ပဵၼ်ပုၼ်ႈၽွၼ်းလီ တႃႇၼပႃႇရမီႇ လႆႈလူႇသၢင်ႇၵၢၼ်းၵမ်ဝႃႇ ၵေႃႈပွင်ႇဝႃႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁဝ်းၵိူတ်ႇမႃးပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းတေဢမ်ႇလႆႈတူၵ်းယၢပ်ႇတူၵ်းၽၢၼ် လွင်ႈၼုင်ႈလွင်ႈဝႆၶွင်ႁဝ်း တီႈႁဝ်းလႆႈၵမ်ႉထွၵ်ႈတေႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တူၺ်းဢဝ်ၶႃႈ။ ၵေႃႉတီႈပိူၼ်ႈဢမ်ႇလႆႈလူႇသၢင်ႇၵၢၼ်းႁေပွၵ်ႈ ဢမ်ႇလႆႈလူႇလႆႈၵၢပ်ႈ ဢမ်ႇလႆႈဢၢပ်ႈႁေပွၵ်ႈ ၸွင်ႇႁၼ်ၶႃႈ။ ၵူၼ်းပဵၼ်ၵူၼ်းမိူၼ်ၼင်ႇပိူၼ်ႈ ၶူဝ်းလဵင်းၼႆႉ တႃႇတေၼုင်ႈၼိုင်ႈၸုမ်ႇ ပွႆးၵူႈပွႆးဢႃႈ ၸုမ်ႇၼၼ်ႉဢႃႈ ပီႈၼွင်ႉႁဝ်းၶႃႈ။ ၵႂႃႇၵျွင်းၵေႃႈ ၸုမ်ႇၼၼ်ႉဢႃႈၶႃႈ၊ ၵႂႃႇလႄႇပွႆးၵေႃႈ ၸုမ်ႇၼၼ်ႉဢႃႈၶႃႈ၊ ၵႂႃႇမႃႇသႃႇပၢင်သွမ်းၵေႃႈ ၸုမ်ႇၼၼ်ႉဢႃႈ၊ ၵႂႃႇၵၢတ်ႇၵေႃႈ ၸုမ်ႇၼၼ်ႉဢႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ဢမ်ႇမီးၸေးၸုင်ႇ။ ၵူၺ်းၼႃႇ မၢင်ၵေႃႉ လႆႈႁဵတ်းဢၢင်ႈသၢင်ႈပွင်မႃး ၸွင်ႇႁၼ်ၶႃႈ။ ၶူဝ်းလဵင်းပိူၼ်ႈတေလၢႆႈ ဝၼ်းၸုမ်ႇၸုမ်ႇ ၶူဝ်းလဵင်းပိူၼ်ႈတေလၢႆႈ 1 ၼၢႆႇၸုမ်ႇၸုမ်ႇၵေႃႈလႆႈ။ ပိူၼ်ႈႁွင်ႉဝႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇၼပႃႇရမီႇ လႆႈလူႇတဵၼ်းသႅင်ၽႆး တၢင်းႁိူင်းပိူင်းသႂ် တီႈတေတဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃး ပိုင်ႈဢိင် ဢႃးၵူဝ်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တေလႆႈထွင်ႇပိူင်းပၼ် မၼေႃးၵၢမ်ႇ ၸႂ်မူတ်းသႂ်ၶႃႈ။ ၸႂ်မူတ်းသႂ်ယဝ်ႉ ပဵၼ်ၼင်ႇႁိုဝ်လႃႇ၊ တၢင်းဝူၼ်ႉလီယဝ်ႉလူး၊ ပိင်ႇၺႃႇၺၢၼ်ႇၵေႃႈ လီယဝ်ႉလူး၊ ဝူၼ်ႉလႆႈယဝ်ႉၵေႃႈ ႁဵတ်းလႆႈ၊ တၢင်းႁဵတ်းၵေႃႈ ႁိူင်းပိူင်းသႂ်ၸွမ်းမႃး၊ တၢင်းလၢတ်ႈၵေႃႈ ႁိူင်းပိူင်းသႂ်ၸွမ်းမႃး။ ၵွပ်ႈပိူဝ်ႈဝႃႈ ႁူပ်ႉထူပ်းထိုင်ၺႃး သၢႆမႁႃႇမဵတ်ႉတႃႇ ဢေႃးဝႃႇတ ပုတ်ႉထ ၵေႃးတမၽြႃး ထွင်ႇပိူင်းပၼ်ႁဝ်း၊ ႁဝ်းၶႃႈလႆႈဢဝ်သႅင်ၽႆး ထွင်ႇပိူင်းပၼ်သႃႇသၼႃႇ ဢေႃးဝႃႇတၼႂ်းသႃႇသၼႃႇ ၵေႃႈမၼ်းႁိူင်းၵိူင်း ဢမ်ႇၵၢတ်ႇဢမ်ႇၵႂႃႇတၢင်းလႂ်ဢႃႈ။ တေလႆႈထွင်ႇပိူင်းပၼ်ၸဝ်ႈတႃႇၼ လႆႈလူႇတဵၼ်း ၼႂ်းဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ ႁဝ်းလႆႈလူႇတူၼ်ႈငိုၼ်းလူး၊ တူၼ်ႈငိုၼ်း ငိုၼ်းၶမ်းပိတ်ႉၸေး ႁဝ်းၸႂ်ႉလႆႈၸၢမ်းလႆႈ ၼႂ်းပၢၼ်ၵူၼ်း ၸၢတ်ႈၼႆႉၸၢတ်ႈၼႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ႁဝ်းတၵ်းတေလႆႈၸႂ်ႉ တၵ်းတေလႆႈၸၢမ်း တၵ်းတေလႆႈႁပ်ႉၶၢမ်ႇ ႁဵတ်းမႃးႁႃလႆႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼႃႈၵၢၼ်ၼႃႈႁိူၼ်းတႃယေး ၼႂ်းထူင်ၼႂ်းထွင်ႇ ၼႂ်းတိုၵ်း တဵမ်လူၺ်ႈလွင်ႈငိုၼ်းၶမ်းပိတ်ႉၸေး။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး မီးၸႂ်ႉမီးၸၢႆႇ မီးၵိၼ်မီးၸႂ်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇၵႂႃႇၼႃႈ ထိုင်လႆႈၽိတ်ႈမွၵ်ႇ ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ် ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶႃႈပေႃႈၸေးလေး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵူႈၽႃႇသႃႇ ၵူႈသိူဝ်ႇ ၵူႈၸိူဝ်ႉၶိူဝ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႆႉၶႃႈၼေႃႈ။ တၼ်းၶိုတ်းယူႇၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽႂ်ဢိတ်းၼိုင်ႈၼေႃႈ ၸိူဝ်းၸႃႉလႆႈတွင်ႈထၢမ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ တီႈလႂ်ၼႆၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ မိူၼ်ၼင်ႇၵႄႈၵၢင်ဝဵင်းၵဵင်းမႆႇ ၵႂႃႇပူႇၸေႃႇ ႁူမ်ႈႁွမ်းပွင်လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈမႄႈပႃႈဝၼ်းၼႃး။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် တီႈၼႆႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၼႆႈ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈလႆႈ။ ပီႈၼွင်ႉတၢင်းလမ်းပုၼ်း တၢင်းဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၶႃႈ မႃးပူႇၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈႁွမ်းပွင်လႆႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၸွမ်တွင်း တၢင်းႁွတ်ႈ တၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ မႃးတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ တၼ်းၶိုတ်းယူႇၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းတီႈ 10 ယဝ်ႉ ပီႈၼွင်ႉႁဝ်းၶႃႈ တေလူဝၼ်းတီႈ 14 ၵိုတ်းထႅင်ႈ 2-3 ဝၼ်းၵႃႈၼၼ်ႉၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ႁူမ်ႈႁွမ်းပွင် ပူႇၸေႃႇၵူဝ်းၵႂႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းႁဝ်းၶႃႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 10 လိူၼ်ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 5 ၶမ်ႈ လိူၼ် 8 ပီၼႆႉ ပႅတ်ႇႁူၺ်ႇလဵဝ်ၶႃႈ။ ၶဝ်ႈဝႃႇ ပထမဝႃႇ ပေႃးပီဝႃႇထပ်း လိူၼ် 8 သွင်ႁူၺ်ႇ ပိူၼ်ႈတေလႆႈၶဝ်ႈဝႃႇ တုတိယဝႃႇ ၶဝ်ႈဝႃႇၼႂ်းလိူၼ် 8 ႁူၺ်ႇတီႈသွင်။ ၵူၺ်းၼႃႇဝႃႈ ၼႂ်းပီသႃႇသၼႃႇ 2567 ဝႃႇ ပီၼႆႉ ပဵၼ်ပထမဝႃႇ လိူၼ် 8 ႁူၺ်ႇလဵဝ်ၶႃႈၼေႃႈ။ လိူၼ် 8 မႂ်ႇ 15 ၶမ်ႈ တေၵႂႃႇမူၼ်းမႂ်ႇ လိူၼ်မူၼ်းတဵမ်ႁူၺ်ႇ ၺႃးၼႂ်းဝၼ်းၸၼေႇၶႃႈ ဝၼ်းသဝ်တီႈ 20 ဝၼ်းၼၼ်ႉပဵၼ်ဝၼ်းၶဝ်ႈဝႃႇ ဝၼ်းၵႂႃႇၵၢၼ်ၵႂႃႇၵျွင်းၵၼ်ၶႃႈ။ ၵိုတ်းထႅင်ႈသွင်ဝူင်ႈၵႃႈၼၼ်ႉၵူၺ်း တေၶဝ်ႈဝႃႇယဝ်ႉ ပီႈၼွင်ႉႁဝ်းၶႃႈ။ ယဝ်ႉသင်ႇၶႃႇတၵ်ႉ သင်ႇၶႃႇသြႃႇသမႃး သင်ႇၶႃႇရႁၢၼ်း တေၶဝ်ႈဝႃႇၼႂ်းလိူၼ် 8 လွင်ႈ 1 ၶမ်ႈ သိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21 ၼၼ်ႉၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ဢဵၼ်ဢၢၼ်းတီႈတေလႅၵ်ႈလၢႆႈ တၢင်းပဵၼ်ယူႇတူဝ်ၸဝ်ႈၵဝ်ႇၼႆၵေႃႈ တေၵႂႃႇၼွၼ်းၵၢၼ်ၼွၼ်းၵျွင်းၼႆၵေႃႈ ယႃႇပေလိုမ်းၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတေဢဝ်ၵႂႃႇၼွၼ်းၵၢၼ်ၼွၼ်းၵျွင်း တႃႇတီႈတေလႆႈၼပ်ႉတွၵ်ႇ ဢႃႇယုဢသၢၵ်ႈ တၢင်းပဵၼ်ယူႇ ငိုၼ်းၶမ်းပိတ်ႉၸေးႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတေလႆႈလွတ်ႈ ပူၼ်ႉၽေးၶဵၼ်ဢၼ်ႇတရႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၶႃႈ ပဵၼ်ပုၼ်ႈၽွၼ်းလီၼႃႇ ၽူႈလႂ်ၸဝ်ႈလႂ်ၵေႃႉလႂ် လႆႈၼပ်ႉယမ်ၵူဝ်းၵႂၢႆႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်လိူၼ် 8 မႂ်ႇ ၶိုၼ်ႈ 5 ၶမ်ႈယဝ်ႉၶႃႈ။ ပေႃးပဵၼ်လိူၼ် 8 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်ႁဵတ်းႁႅင်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ဢမ်ႇဝႃႈလိူၼ် 8 မႂ်ႇ လိူၼ် 8 လွင်ႈၵေႃႈယဝ်ႉ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇ ပုတ်ႉတႁူး ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပုတ်ႉတႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇ ပိူၼ်ႈလႄႉၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း မိူဝ်ႈၼႆႉ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈပႃးၶႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉႁဝ်းၶႃႈ တၢင်းၶျႆးပရႃႇၵၢၼ် မိူင်းၽၢင် ႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ။ ယဝ်ႉၵေႃႈ ၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေၵူဝ်းၵႂၢႆႇတႆး ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီးၵၼ်ၼႆၵေႃႈ ၸႆႇပၵၢၼ်မိူင်းၽၢင် ၼႂ်းဝၢၼ်ႈၼႂ်းဝဵင်း ၸွမ်းၵႄႈၵၢင်ၵိဝ်ႇၵၢင်ဝၢၼ်ႈ ၸွမ်းသႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ၸွမ်းၵၢတ်ႇတီႈၼၼ်ႈတီႈၼႆႈ မီးၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆႇပၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇၵႃႇထႃႇ တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပၼ် သၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းမိုဝ်းဝႆႈပၼ် တီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႇၼွၵ်ႈၶၢႆႇၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႇၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႈ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း လီထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ဝၼ်းႁွင်းပိုၼ်ႉ တႄႇၸႃႉႁဵတ်းႁႅၵ်ႈ လွင်ႈတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ပဵၼ်ပုၼ်ႈၽွၼ်းလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ပၢႆဢမ်ႇပေႃး လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႈ ၶႅမ်ႉလီၼႃႇၶႃႈ။ လူလွမ်လုမ်းလႃးႁႂ်ႈလီလီၼေႃႈ။ ၽိင်ႈထုင်းၶိူဝ်းတႆးႁဝ်း လိူၼ် 8 မႂ်ႇမႃးၼင်ႇၼႆၵေႃႈ တေမီးၵၢၼ်လူႇမွၵ်ႇ မွၵ်ႇမႆႉ တၢင်းဢၢႆႁွမ်ဢၢႆႁိုၼ် တၢင်းႁၢင်ႈလီႁၢင်ႈလဝ်း ပၢၼ်ၵူၼ်းႁဝ်း ၽႂ်လႂ်လႆႈလူႇၵေႃႈ ၵူၼ်းၵေႃႉၼၼ်ႉၵေႃႈ တေႁူပ်ႉထူပ်းၺႃး ဢွၼ်တၢင်းသုတ်းၵေႃႈ ႁၢင်ႈၽၢင် တေလႆႈႁၢင်ႈလီၶႃႈ။ မီးဢၢႆႁွမ် ဢၢႆတူဝ်ၸဝ်ႈၵဝ်ႇ ဢယႃႇၸႃႇ ၸိုဝ်ႈသဵင်ၵေႃႈ တေႁွမ်လီၵႂႃႇၼႃႈ။ ၶိူဝ်းတႆးႁဝ်း ထိုင်လႄႇၵၼ် လူႇမွၵ်ႇဝၼ်းၶဝ်ႈဝႃႇ လူႇသၢင်ႇၵၢၼ်းၵမ်ဝႃႇ ၵူႈပီသႃႇသၼႃႇ ဢွၼ်တၢင်းၶဝ်ႈဝႃႇ တေလူႇၵၼ်ၼႂ်းလိူၼ် 8 မူၼ်း ၵူႈပီပီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လုမ်းလႃးႁႂ်ႈလီလီၼေႃႈ။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇ လွင်ႈမွၵ်ႇလွင်ႈလူင်ၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇ ပၢတ်ႇ 6 6 ပၼ်ႇၶိုၼ်ႈထႅင်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းထႅင်ႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ႁူပ်ႉထူပ်းၺႃးၼင်ႇ ပၢတ်ႇ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇ ပၢတ်ႇ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ ပဵၼ်ပုၼ်ႈၽွၼ်းလီ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပဵၼ်ၽွၼ်းလီဢေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ပၢႆဢမ်ႇပေႃး ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆႈ ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ပဵၼ်ၼင်ႇၼႆၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလီဢေႃႈ။ ၸႃႉၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ။ ဝၼ်းမိူဝ်ႈၼႆႉ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸိူဝ်းၸႃႉၽိတ်ႈပၢင်း ပုၵ်ႈၸေႃႇၵူဝ်းၵႂၢႆႇတႆး မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵူဝ်းၵႂၢႆႇၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ဝၼ်းမိူဝ်ႈၼႆႉ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းတၼ်းၶိုတ်းယူႇၶႃႈ။ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇတီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၶႃႈၼေႃႈ။ ၵႂႃႇတီႈသႅင်ႇၸိၼ်းၸႅင်ႈၸေႈ တီႈႁိူၼ်းၶွင်ၼွင်ႉၼၢင်းႁွမ်ၶႃႈ။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးယူႇတီႈႁိူၼ်း မႃးယူႇတီႈႁိူၼ်း တေလႆႈလူလွမ်လုမ်းလႃး ၵူၼ်းထဝ်ႈပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁိူၼ်းပိူၼ်ႈၶႃႈ သႅင်ႇၸိၼ်းၸႅင်ႈၸေႈ ပိူၼ်ႈၶၢႆႉမႃးယူႇႁိမ်းၵဵတ်ႉၵႃးတႃႈလူတ်ႉ လၢဝ်ထွင်ႇ။ ပေႃးႁဝ်းလုၵ်ႉတၢင်းလၵ်းတႅင်ႇမႃး ၶိုၼ်ႈလွႆမႃး ငွၵ်းၵႂႃႇၽၢႆႇသၢႆႉၼၼ်ႉၼႃႇၶႃႈ တီႈၵဵတ်ႉၵႃးတႃႈလူတ်ႉၶွင်လၢဝ်ထွင်ႇ ႁိမ်းၼၼ်ႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ တီႈၼွင်ႉၼၢင်းႁွမ် သႅင်ႇၸိၼ်းၸႅင်ႈၸေႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင် ပၢင်ပေႃႇ ၵွင်းလူမ်း တၢင်းပႃႇသႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ မႃးတီႈသႅင်ႇၼွင်ႉၼၢင်းပေႇ ဢေႃးရဝၼ်း သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် ၵဵင်းႁၢႆး ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇ ပုၵ်ႈၸေႃႇၵူဝ်းၵႂၢႆး တီႈၼၢင်းၽိူၵ်ႇဢၢင်ႇၶၢဝ် ၵေႃႈလႆႈတီႈၼၼ်ႈၶႃႈ။ ၼႂ်းၽွင်းယၢမ်းလိူၼ်ပႅတ်ႇမႂ်ႇ ၸမ်ၸမ်ၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းပုၵ်ႉတႁူး ဝၼ်းပုတ်ႉ တီႈ 10 မိူဝ်ႈၼႆႉ၊ ၵျႃႇသပတေး ဝၼ်းၽတ်း တီႈ 11 ဝၼ်းမိူဝ်ႈၽုၵ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 12 ၼႂ်းဝၼ်းမိူဝ်ႈႁိုဝ်း၊ ယဝ်ႉၵေႃႈ ဝၼ်းတၼင်းလႃး ဝၼ်းၸၼ် တီႈ 15 ၸမ်ၸမ်ၼႆႉၶႃႈ။ ၼႂ်းၽွင်းယၢမ်းလိူၼ်ပႅတ်ႇမႂ်ႇၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ် လူင်းၼႃႈၵၢၼ်မႂ်ႇလႆႈဝၼ်းလႂ် လဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ၶႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပီႈၼွင်ႉၸိူဝ်းၸႃႉလႆႈတုၵ်းယွၼ်း ၼမ်ႉၵႂၢမ်းမႃးထႅင်ႈ လၵ်ႉမဝ်းမႄႈႁၢင်ႉဢႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၼမ်ႉၵႂၢမ်း ၵူၼ်းၵၢပ်ႈပၢၼ်မႂ်ႇ ၶပ်ႉၶၢၼ်ႁွင်ႉဢွၵ်ႇမႃး ၸၢႆးဝၼ်းလႅင်းၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သၢဝ်မႄႈႁၢင်ႉ သၢဝ်မႄႈႁၢင်ႉ သၢဝ်မႄႈႁၢင်ႉဢွၼ်ႇဢိူၺ်း သူၵိၼ်သင် သူပေႉမႃးလဝ်ႈ သူၵိၼ်သင် သူပေႉမေႃလၢတ်ႈၵႂၢမ်းဝၢၼ် ၵိူတ်ႇမႃးၸၢတ်ႈၼႆႉ ဢမ်ႇယၢမ်ႈထူပ်းယၢမ်ႈႁၼ် သၢဝ်ႁၢင်ႈလီမႄႈႁၢင်ႉ သိူင်ႇၼင်ႇသူ။ သၢဝ်မႄႈႁၢင်ႉ သၢဝ်မႄႈႁၢင်ႉ သၢဝ်မႄႈႁၢင်ႉဢွၼ်ႇဢိူၺ်း တႃလမ်လမ်သင်ပေႉမႃးလဝ်ႈ ယွၵ်ႇဢဝ်ၸႂ်ပီႈပေႃႈမဝ်း ၵဝ်းဢဝ်ၸႂ်ပီႈပေႃႈယွင်ႈ ဝူၼ်ႉသင်ဢမ်ႇပွင်ႇ မႂ်းမႄႈႁၢင်ႉသိူင်ႇၼင်ႇသူ။ ဢၼ်ပိူၼ်ႈဝႃႈဝႆႉၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ ဢၼ်ပိူၼ်ႈဝႃႈၼၼ်ႉ ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ ဢမ်ႇယုမ်ႇၵေႃႈႁၼ်မႃးယဝ်ႉ။ ၶဝ်ႈဝၢၼ်ႈၶဝ်ႈလဵဝ် ၼိူဝ်ႉဝၢၼ်ႈၼိူဝ်ႉပႃယဵၼ် ထူဝ်ႇဝၢၼ်ႈထူဝ်ႇၼဝ်ႈတႆး ၼႃႈလီၼႃႈႁူဝ်တၢင်း သၢဝ်ႁၢင်ႈလီပဵၼ်သၢဝ်မႄႈႁၢင်ႉတႄႉယဝ်ႉ။ မဝ်းယဝ်ႉ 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 မဝ်းမႄႈႁၢင်ႉၼႆႉ ပေႉယၢပ်ႇၸႂ်။ ဢေႃႈ မဝ်းယဝ်ႉ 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 ၵမ်းၼႆႉ မဝ်းမႄႈႁၢင်ႉၼႆႉ လိုမ်းယၢပ်ႇယဝ်ႉ။ ဢၼ်ပိူၼ်ႈဝႃႈ မဝ်းမႄႈႁၢင်ႉၼႆႉ ပဵၼ်ၸိူင်ႉၼႆလူင်ၼေႃႈ။ သၢဝ်မႄႈႁၢင်ႉ သၢဝ်မႄႈႁၢင်ႉ သၢဝ်မႄႈႁၢင်ႉဢွၼ်ႇဢိူၺ်း သူၵိၼ်သင် သူပေႉမႃးလဝ်ႈ သူၵိၼ်သင် သူပေႉမေႃလၢတ်ႈၵႂၢမ်းဝၢၼ် ၵိူတ်ႇမႃးၸၢတ်ႈၼႆႉ ဢမ်ႇယၢမ်ႈထူပ်းယၢမ်ႈႁၼ် သၢဝ်ႁၢင်ႈလီမႄႈႁၢင်ႉ သိူင်ႇၼင်ႇသူ။ သၢဝ်မႄႈႁၢင်ႉ သၢဝ်မႄႈႁၢင်ႉ သၢဝ်မႄႈႁၢင်ႉဢွၼ်ႇဢိူၺ်း တႃလမ်လမ်သင်ပေႉမႃးလဝ်ႈ ယွၵ်ႇဢဝ်ၸႂ်ပီႈပေႃႈမဝ်း ၵဝ်းဢဝ်ၸႂ်ပီႈပေႃႈယွင်ႈ ဝူၼ်ႉသင်ဢမ်ႇပွင်ႇ မႂ်းမႄႈႁၢင်ႉသိူင်ႇၼင်ႇသူ။ ဢၼ်ပိူၼ်ႈဝႃႈဝႆႉၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ ဢၼ်ပိူၼ်ႈဝႃႈၼၼ်ႉ ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ ဢမ်ႇယုမ်ႇၵေႃႈႁၼ်မႃးယဝ်ႉ။ ၶဝ်ႈဝၢၼ်ႈၶဝ်ႈလဵဝ် ၼိူဝ်ႉဝၢၼ်ႈၼိူဝ်ႉပႃယဵၼ် ထူဝ်ႇဝၢၼ်ႈထူဝ်ႇၼဝ်ႈတႆး ၼႃႈလီၼႃႈႁူဝ်တၢင်း သၢဝ်ႁၢင်ႈလီပဵၼ်သၢဝ်မႄႈႁၢင်ႉတႄႉယဝ်ႉ။ မဝ်းယဝ်ႉ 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 မဝ်းမႄႈႁၢင်ႉၼႆႉ ပေႉယၢပ်ႇၸႂ်။ ဢေႃႈ။ ၸူမ်းသိူဝ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တင်း ၵေးၸူးယႂ်ႇယႂ်ႇၼမ်ၼမ်ၶႃႈ။ ပၢႆဢမ်ႇပေႃး ယွၼ်းလူၵၢပ်ႈဢၢပ်ႈ ဢဵၼ်ႁႅင်း တင်းတူဝ်ၸႂ်ပၢႆးဝူၼ်ႉ ဢလူဝ်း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  ႁူဝ်း တေႃႇသြႃႇသမ်ႇမႃႇသင်ႇၶႃႇ ရႁၢၼ်းၽူႈယႂ်ႇၵူၼ်းလူင်ၶႃႈ တီႈမီးတၢင်းမဵတ်ႉတႃႇဢီးလူ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၶႃႈ ၶတ်းၸႂ်ၵျိူဝ်းၸႃး တိူင်းပၢင်ႇပၢင်ၵုမ် ၽွမ်ႉၽဵင်ႇၽွမ်ႉႁူမ်ႈ ၼင်ႇႁိုဝ်တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၼင်ႇႁိုဝ်ၼႂ်းဝၢၼ်ႈၼႂ်းမိူင်း ပီႈၼွင်ႉတႆးႁဝ်းၶႃႈၼေႃႈ ၼင်ႇႁိုဝ် ပိူၼ်ႈႁွင်ႉဝႃႈ ၼမ်ႉတေလႆ ၾႆးတေႁိူဝ်ႈ ၼင်ႇႁိုဝ်တၢင်းငိူဝ်ႈ ပီႈၼွင်ႉတႆးတေဢေႇ ၸွႆႈၵၼ်တႄႇ ၸွႆႈၵၼ်တင်ႈ ပူၵ်းတင်ႈ သေႃႇသူၼ်းႁႂ်ႈပီႈၼွင်ႉတႆး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လူၵၢပ်ႈဢၢပ်ႈ ဢဵၼ်ႁႅင်း တင်းတူဝ်ၸႂ်ပၢႆးဝူၼ်ႉ တေႃႇၸဝ်ႈၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းလွမ်ႉမုၼ်တူၼ်ၸႂ်ပၼ်ၵေႃႈ လၵ်ႉမဝ်းမႄးႁၢင်ႈ ၵူၼ်းမေႃၶုၵ်းၶူၼ်ႉဝူၼ်ႉ မီးပိင်ႇၺႃႇၺၢၼ်ႇ ၵိုင်ႇၵၢင်ႇႁၼ် ပိူၼ်ႈဝႃႈႁၢင်ႈလီ ပိူၼ်ႈပဵၼ်မႄႈႁၢင်ႈ ပိူၼ်ႈပဵၼ်မႄႈမၢႆႈ ပိူၼ်ႈပဵၼ်ပေႃႈႁၢင်ႈ ပိူၼ်ႈပဵၼ်ပေႃႈမၢႆႈ ၵိုင်ႇၵၢင်ႇၵလိူတ်ႇၵလၢတ်ႇ ၵျွၵ်ႉၶဝ်ႈသႂ်ႇ မီးၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၶုၵ်းၶူၼ်ႉဝူၼ်ႉ ၸႅတ်ႈၼႃႈၸႅတ်ႈလင် ဢူဝ်ႈ ၵမ်းၵေႃႈ ၵႂႃႇလႆႈၵႂႃႇလဵင်ႉလုၵ်ႈပိူၼ်ႈၶႃႈ။ မွင်ၵေႃႉမီးလုၵ်ႈၸွမ်းမႃး ပဵၼ်ႁႃႈပဵၼ် 10 ၵေႃႈမီး ၼင်ႇၼၼ်ၼေႃႈ။ ၽိူဝ်ႇၽိူဝ်ႇႁူႉမႃး ဢလူဝ်းလူဝ်း ၵဝ်ဢမ်ႇတၼ်းလီဢဝ်ႁေဢိတ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၵူၼ်းတီႈၸႂ်ႉပိင်ႇၺႃႇၺၢၼ်ႇ ပိူၼ်ႈၸႅတ်ႈၸေး တွင်ႈထၢမ်လွင်ႈဢၵျၢင်ႉ တူၺ်းၸႂ်ၵၼ် ပီသွင်ပီၼႆႉ ပိူၼ်ႈၸင်ႇၵွႆႈတႅပ်းတတ်းၸႂ်လူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ဢလူဝ်း ၶႂ်ႈၵႂႃႇၼႃႇ ပေႃႈၸေးလေးၼႂ်းပၢင်ပွႆး လူၵၢပ်ႈဢၢပ်ႈ သၢင်ႇၵၢၼ်းၵမ်ဝႃႇတဵၼ်း ၶဝ်ႈဝႃႇ တီႈၵျွင်းပုတ်ႉထပၢတ်ႈၽႃၼမ်း လုၵ်ႈလၢင်းလုၵ်ႈလၢၼ် ဢမ်ႇလႆႈယူႇၶႃႈ။ ဢမ်ႇပဵၼ်သင်ၶႃႈ။ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ်ယဝ်ႉ လႄႈလႂ်ပၢတ်ႈလႂ်ၵေႃႈ လႆႈပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးၵျုၵ်ႉမုၼ်း ပဝ်ႇၶလႃႇ သၢင်ႈၸႂ်ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ လႆႈႁူမ်ႁွမ်းပွင်ဝႆႉယဝ်ႉ။ တၢင်းမႄႈသၢႆ တႃႈၶီႈလဵၵ်းၼႆႉ ႁူမ်ႁွမ်းပွင် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉဝၢၼ်လူင်ဝၢၼ်လဵၼ်း ၵႂႃႇတီႈဝၢၼ်လူင်ဢေႃႈ တီႈသႅင်ႇႁိူၼ်းပလုင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်းႁႃႈၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်းႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်းႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢပ်ႈၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တၼ်းၶိုတ်းယူႇၶႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႉတႁူးၼႆလႄႈ ၸိူဝ်းၸႃႉၵိူတ်ႇဝၼ်းပွၵ်ႉတႁူး လႆႈၽႄပဵၼ်သွင်ၶိင်ႇၶႃႈ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႉတႁူး ၵၢင်ၶိုၼ်းယႃႇႁူႉ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႇတိုၵ်းပႅၵ်ႇ လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈသီၶမ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီလႅင်သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၼႂ်းထူင်ၼႂ်းထွင် တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီလမ်သီမူၼ်ႈထဝ်ႈမူၼ်ႈၼုမ်ႇ သီၼမ်ႉထၢၼ်ၼမ်ႉသၵျႃး တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ပွၵ်ႉတႁူးၵၢင်ၶိုၼ်းယႃႇႁူႉ ပွၵ်ႉတႁူးၵၢင်ဝၼ်း ၵိူတ်ႇၺႃးပွၵ်ႉတႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႉတႁူးၵၢင်ဝၼ်း လႄႇၵၼ်ငိူင်ႉဝႄႈ သီၶွင်ႇလႄႈပိူၵ်ႇမၢၵ်ႇၸွၵ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ ၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး တေႁွမ်ပွင်း ငိုၼ်းၶမ်း ၼမ်လိူင်ႇလၢႆ လႄႈၵၼ် သုင်ႇသွင်ႇၸႂ်ႉ သီမုၼ်ထဝ်ႈ မုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႈၵၼ် သုင်ႇသွင်ႇၸႂ်ႉ သီၶၢဝ် သီလမ် သီၶဵဝ် လႄႈ သီလိူင်ၼုမ်ႇ ပွၵ်ႈတွင်ႁူးၵၢင်ဝၼ်း ပွၵ်ႈတွင်ႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႈၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႈၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတွင်ႁူးၵၢင်ၶိုၼ်း ယႃႇႁူး ပွၵ်ႈတွင်ႁူးၵၢင်ၶိုၼ်း ယႃႇႁူး ဢမ်ႇလႄႈၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပွၵ်ႈတွင်ႁူးၵၢင်ဝၼ်း လႄႈၵၼ်ၵႂႃႇသိုဝ်ႉၸူၵ်ႈလၢပ်ႈ ပွၵ်ႈတွင်ႁူးၵၢင်ၶိုၼ်း ယႃႇႁူး ၺႃးဝၼ်းၸၼေႇ ဝၼ်းသဝ် ပဵၼ်ပုၼ်ႈၽွၼ်းလီၼႃႇ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆးႁဝ်းၶႃႈ လႆႈႁူပ်ႉထူပ်းတၢင်းႁိူဝ်ႈပိုင်ႈသႂ် ၶမ်ႈၼႂ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈယုၵ်ႉယွင်ႈတၢင်းပဵၼ်ယူႇ တူဝ်ၸဝ်ႈၵဝ်ႇၼႃႈႁိူၼ်းလႄႈ ၶိူဝ်းပေႃႈၶိူဝ်းမႄႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၸေႇတၼႃႇၽိူၵ်ႇၸိၼ်ႇၶၢဝ်သႂ် ၶမ်ႈၼႂ် ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈ လႆႈၵိၼ်ၶဝ်ႈဢၢပ်ႇၼမ်ႉတႃၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇ ၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တၢင်းဝဵင်းၶုၼ်ယူမ်ၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ မီးတီႈၼၼ်ႈတီႈလဵဝ်ၶႃႈ။ တႃႇသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ် 8 မႂ်ႇ မီးဝၼ်းၵျႃႇသပတေး ဝၼ်းၽတ်းတီႈ 11 မိူဝ်ႈၽုၵ်ႈၶႃႈ သွၵ်ႈၵျႃႇဝၼ်းသုၵ်းတီႈ 12 တၼင်းလႃႇ ဝၼ်းၸၼ်တီႈ 15 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵေႃႈ မီးဝၼ်းတီႈ 11 ဝၼ်းတီႈ 12 ဝၼ်းတီႈ 15 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းတီႈ 11 ဝၼ်းတီႈ 15 ၸမ်ၸမ်ၼႆၶႃႈၼေႃႈ တီႈလႆႈလီၶႃႈ။ သွၵ်ႈၵျႃႇဝၼ်းသုၵ်းတီႈ 12 ဢမ်ႇလီၶၢႆႉတီႈယူႇတီႈၵိၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ယဝ်ႉၵေႃႈ ပူႇၸေႃႇၵူဝ်းၵႂၢႆႇတႆႈ ထွင်ႇပိူင်းပၼ်ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်းၶႃႈ ၼင်ႇႁိုဝ်တေႁိူင်းပိူင်းသႂ်သေလႄႈ ၼင်ႇႁိုဝ်ၵုင်ႇၵူၼ်းမုၼ်ငဝ်း ၵႃႇထႃႇတီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တင်းတူဝ်တႅမ်ႇတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တေလႆႈပိုတ်ႇၽုၺ်ႇပၼ်ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇၵၢၵ်ႇသေႃးၽၵ်းတူသဵၼ်ႈတၢင်း တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢဝ်ၽႆးၸပ်းတဵၼ်းတႆႈ ဝၼ်းတၼင်းလႃႇ ဝၼ်းၸၼ်တီႈ 15 ၼၼ်ႉ လႆႈလီၼႃႇၶႃႈၼေႃႈ။ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီး ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇၼေႃႈ တေၵႂႃႇႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉလႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 11 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်း။ ပီႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇၵူဝ်းၵႂၢႆႇၶွင်တႄႉတႄႉလႄႈ ႁူမ်ႈႁွမ်းပွင်လႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၵပ်းသိုပ်ႇပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ လိူၼ် 8 မႂ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ၸိူဝ်းၸႃႉ ဢမ်ႇလီတႄႇၸႃႉႁဵတ်းဢၢင်ႈသၢင်ႈပွင်တႄႉ။ မိူဝ်ႈၽုၵ်ႈတၢင်းတိမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပႄႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတႄႇၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢမ်ႇလီႁဵတ်းၶႃႈ။ ပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတႄႇၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တႃဝုၼ်ႇပုၼ်ႈၽွၼ်း မင်ႇၵလႃႇလီမင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ၵွပ်ႈပိူဝ်ႈဝႃႈ 6 ၶမ်ႈ ပဵၼ်မင်ႇၵလႃႇလီၼႃႇ တႃႇသိုဝ်ႉသတ်းလဵင်ႉ ၽၢၵ်ႇပိူၼ်ႈလဵင်ႉ ငိူင်ႉဝႄႈၵေႃႈ ဝူဝ်းမဵဝ်းလဵဝ် လိူဝ်သေၼၼ်ႉ လႆႈတင်းသဵင်ႈ။ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉ တီႈသႅင်ႇၶီႈတူၵ်းသႂ် ၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ၽွၼ်းလီ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၵွင်မွင်း ယၢမ်းမႅၼ်ႈႁူပ်ႉထူပ်းၺႃး ၼင်ႇပၢတ်ႇ 12 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ ႁွင်ႉၶႂၼ်ၶႂၼ်ၵေႃႈမႃး ပၢႆဢမ်ႇပေႃး ႁူပ်ႉထူပ်းထိုၵ်ႇၺႃး တႃဝုၼ်ႇၽုၵ်ႇ တႃဝုၼ်ႇပုၼ်ႈၽွၼ်း လွင်ႈၽုၵ်ႇသွမ်ႈ ဢလူဝ်ႇ ဢဝ်ၵိင်ႇဢဝ်ၵၢၼ်ႇလႆႈလီၼႃႇ။ ပဵၼ်ဝၼ်းမႁႃႇသတေႃးၵ လႆႈၽႃႈၽိုၼ်လၢႆးမႃးၼုင်ႈလႆႈလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ ႁဝ်းပဵၼ်ၽူႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ ပေႃးၶႂ်ႈလႆႈဢုပ်ႉပိူင်ႇၼႃႈႁိူၼ်းမိူင်း ၶိုၼ်ႈယႂ်ႇမၢၵ်ႈမီး ဢုပ်ႉပိူင်ႇၼႃႈၵၢၼ်ၼႃႈငၢၼ်း ၼႃႈဝၢၼ်ႈၼႃႈမိူင်း သူးတွင်းတိူင်ႇ ႁႂ်ႈသႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင်သႂ်ႇလႅမ်ႈတဵၼ်း တႂ်ႈဝၼ်းမိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႇ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈလႆႈလီ။ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် လႆႈတႄႇၸႃႉႁဵတ်းႁႅၵ်ႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵူဝ်းၵႂၢႆႇတႂ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ လႆႈယွၼ်းသူးတွင်းတိူင်ႇ ဢၼႃႇၵၢတ်ႈမိူဝ်းၼႃႈ တၵ်းတေလႆႈႁူပ်ႉထူပ်းၺႃး တီႈပဵၼ်မင်ႇၵလႃႇယႂ်ႇလူင် ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉ ဢူဝ်ႈ ပဵၼ်ပုၼ်ႈၽွၼ်းလီၼေႃႈ။ ၶိင်ႇၼႃႇလီႇၵွင်မွင်း ယၢမ်းတႃႇတေႃႉ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးမိူဝ်ႈၽုၵ်ႈၶႃႈ။ တၢင်းလူတ်ႉလႃးၵႃးၶီႇ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်းၼႄႇၸႃႉၸိူဝ်းၼႆႉ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး။ ယဝ်ႉၵေႃႈ ၶိင်ႇထီႉသွင်ၵေႃႈ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး ပဵၼ်ပုၼ်ႈၽွၼ်းလီၼႃႇ။ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸူဝ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ၵၢပ်ႈပၢၼ်ၵူၼ်း ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။